ၼင်ႈၽႃႇဝၼႃႇ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆ ၶႃႈႁဝ်းၶဝ် ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆ ၼူပ်ႉလူင်း ယဝ်ႉၵေႃႈ ဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇ ဝၸီႇၵမ်ႇ ၵႃႇယၵမ်ႇ ၸႂ်ႁူႉၽိတ်းႁၼ်ၽိတ်းသေယဝ်ႉလႄႈ လႆႈဢဝ်ထူပ်းလၢတ်ႈ ဢဝ်တူဝ်ႁဵတ်းၽိတ်း ၽိတ်းမႃးတၢမ်ၽိတ်း ဢႃႇယႃႇပႅတ်ႇၸဝ်ႈၵဝ်ႇသေၸဝ်ႈၸဝ်ႈၼၼ်ႉ ဢမ်ႇႁူႉၼႆႉ လၢတ်ႈၽိတ်းႁဵတ်းၽိတ်းမႃးၼၼ်ႉ သိင်ႇၼႆႉ ယၢမ်းၼႆႉ ပေႃးမူၼ်ႇၼႆႉ ၵႅၼ်ႇတူဝ် ဢရိယႃႇၸဝ်ႈၶဝ် ၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵၼ်ၼၼ်ႉ ၼႆႉ ၸႂ်ႈၼၼ်ႉ ၵႅၼ်ႇၵၼ်ၼၼ်ႉ သိင်ႇၼႆႉ ယၢမ်းၼႆႉ သိင်ႇ ဢၼ်လႆႈၽိတ်းမႃးၼၼ်ႉ ပေႃးဝၼ်းထီႉ ၵႅၼ်ႇတူဝ်ၶဝ် ၸဝ်ႈၵူႈၸဝ်ႈၸဝ်ႈ ၽႃႇဝတ်ႉ ပေႃးလႃႈ သင်ပၼ် ယေႃးၵီႇပုၵ်ႉၵူဝ်ႇ ၶဝ်ၵူႈၵေႃႉၵူႈၵူၼ်း ယႃႇပေဢၼ်ႇတရၢႆး ႁႄႉတပ်ႉလပ်း ဢၵျၢင်ႉမၢင်ႇၵၢင်ႇၵေႃႈ ၼိပ်ႉပၢၼ်ႇၵတ်းယဵၼ် ၵူႈၵေႃႉၵူႈၵူၼ်း ႁႂ်ႈမေႃႁႃ ဢၼ်တုၵ်ႉၶ ဢၼ်တုၵ်ႉၶ ဝိတုၵ်ႉၶ ပဵၼ်ဢၼတ်ႉတယဝ်ႉ ဢၼတ်ႉတသၽေႃးတြႃးယဝ်ႉ ဢဝ်မၵ်ႉၺၢၼ်ႇ တတ်းပႅတ်ႈ ၵိလေႇသႃႇ ဢတ်ႉတၵိလေႇမႃႇၼ လေႃးၽၸႃႇ လပ်းမွတ်ႇသဵင်ႈႁၢႆ ႁပ်ႉပႅတ်ႈၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ် ႁင်းၽႂ်မၼ်း ၵူႈၵေႃႉၵူႈၵူၼ်း သေၵမ်းတၼ်းၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ် ယွတ်ႈထမ်း ဢၼတ်ႉတၼႆႉ ၼႂ်းဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈၼႆ တၢင်ႇႁႂ်ႈမၼ်းသုင်သုင်။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေထဵင်ပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးၽဵင်ႇၼႃႇၼႆၵေႃႈ မၼ်းတေႁဵတ်းႁႂ်ႈႁဝ်းၵၼ်ႈသၼ်ႇ ယဝ်ႉၵေႃႈ ၶႂ်ႈႁွင်ႉၶႂ်ႈႁႆႈ။ ပေႃးယွၼ်ႇယၢၼ်းၼႃႇၼႆၵေႃႈ မၼ်းတေႁဵတ်းႁႂ်ႈႁဝ်း ၶႂ်ႈလပ်းငဝ်ႁွင်ႈၼွၼ်း။ ဢၼ်တီႈႁဝ်းမႃးၼင်ႈသမႃႇထိ ၽႃႇဝၼႃႇ ဢၼ်ဝႃႈၼၼ်ႉၼႆႉ ႁွင်ႉဝႃႈ တင်ႈမၼ်ႈ။ မိူၼ်ၼင်ႇႁဝ်းတေတင်ႈသဝ်ၼႆၵေႃႈယဝ်ႉ ဢဝ်ၼႂ်းႁိူၼ်းႁဝ်း သဝ်လၵ်းၾႆးၼႆႉ သဝ်မႆႉသဝ်တွၵ်ႇၼႆႉသင် ဢမ်ႇၼၼ်ၵေႃႈ သဝ်ၽၵ်းယိူဝ်ႈၼၢင်းၶဵဝ်ႁဝ်းၼႆႉၵေႃႈ ႁဝ်းၵေႃႈတင်ႈႁႂ်ႈမၼ်းမၼ်ႈ ၵူဝ်လူမ်းၽတ်ႉလူမ်းထွင်း ၵူဝ်မၼ်းပိၼ်ႈမၼ်းလူမ်ႉငၢႆႈ ၸင်ႇလႆႈဝႃႈ တင်ႈမၼ်ႈ သမ်ႇမႃႇသမႃႇထိ တင်ႈမၼ်ႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆႉ မၼ်းၵေႃႇၵိူတ်ႇၶိုၼ်ႈမႃးၼႆၵေႃႈ ႁႂ်ႈႁဝ်းမေႃဝူၼ်ႉဝၢင်း တီႈၸႂ်ႁူႉ။ မိူၼ်ၼင်ႇသဵင်တီႈဢၼ်ႁဝ်းလႆႈထွမ်ႇငိၼ်းယူႇၼၼ်ႉ သဵင်သင်ၵေႃႈလီ မၼ်းဢမ်ႇမီးသဵင်ၼႆႉသဵင်ၼၼ်ႉ မၼ်းပဵၼ်သဵင်မၼ်းလၢႆ။ မၢင်ပွၵ်ႈၼႆၵေႃႈ မၼ်းတေတုမ်ႉတိူဝ်ႉယူႇ ႁဝ်းယိူၼ်ႉႁူတ်းလႆႈယူႇ ၵူၺ်းၵႃႈ မၼ်းမီးသဵင်ဢၼ်ယႃႉဢၼ်ၵဝ်းၼႆၵေႃႈ ႁဝ်းဢမ်ႇပျေႃႇ မၼ်းတေႁဵတ်းႁႂ်ႈႁဝ်းၸႂ်ငုၼ်းငိတ်းယူႇယၢပ်ႇ။ ၸင်ႇလီဝႃႈ ႁဝ်းတေလႆႈတတ်းတင်ႈတႄႇသဵင် တီႈဢၼ်မၼ်းမႃးမိတ်ႈၸၢၵ်ႈႁဝ်း၊ မၼ်းပဵၼ်သဵင်မႃးလၢႆ၊ မၼ်းမီးသဵင်ၼႆႉသဵင်ၼႃႇ၊ သဵင်ၼၼ်ႉၵေႃႈ ပဵၼ်ဢၼတ်ႉတ။ ႁၢင်ႈတီႈဢၼ်ႁဝ်းႁၼ်ယူႇၼၼ်ႉၼႆႉ ယူႇလၢႆ ပေႃးႁဝ်းၵႆႉမိုၼ်းတႃၼႃႇၼႆ ႁဝ်းတေႁၼ်တၢင်းၽိတ်းပိူၼ်ႈ။ ၸင်ႇလီဝႃႈ ႁႂ်ႈႁဝ်းလပ်းတႃၼၼ်ႉ ၵမ်းပေႃးယဝ်ႉ တူၺ်းၼႃႇလီႇ ၵမ်းပေႃးယဝ်ႉ တူၺ်းပိူၼ်ႈၼႆႉ ဢၼ်ၼၼ်ႉ ႁဝ်းၵေႃႈႁၼ်တၢင်းၽိတ်းပိူၼ်ႈ။ တေလႆႈလပ်းတႃယဝ်ႉၵေႃႈ တူၺ်းတၢင်းၽိတ်းတူဝ်ၸဝ်ႈၵဝ်ႇ။ တင်ႈတႄႇဢၢႆတီႈႁဝ်းၼူမ်ယူႇ၊ ဢရသႃႇတီႈႁဝ်းၵိၼ်ယူႇ၊ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆ တီႈႁဝ်းလႆႈၼုင်ႈယူႇ၊ တင်းပိုၵ်းတင်းမူတ်းတင်းသဵင်ႈၼၼ်ႉ မၼ်းပဵၼ်ဢၼတ်ႉတသေႇသေႇ။ ဢွၼ်တၢင်းႁဝ်းဢမ်ႇပႆႇပွင်ႇၸႂ်ၼိူဝ်တုၵ်ႉၶတိူဝ်ႈ ဢမ်ႇပွင်ႇၸႂ်ၼိူဝ်ထမ်ႇမတြႃးဢၼတ်ႉတတိူဝ်ႈၼၼ်ႉၼႆၵေႃႈ ႁႂ်ႈႁဝ်းတူၺ်းလူမ်းၶဝ်ႈဢွၵ်ႇဢွၼ်တၢင်းၵွၼ်ႇ။ ၶဝ်ႈၵိူတ်ႇ ဢွၵ်ႇတၢႆ ၵိူတ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပဵၼ်လူႉ ပွင်းၵိူတ်ႇ မႅပ်ႈတၢႆ။ တီႈတႄႉမၼ်းပဵၼ်ၵမ်းဢၼ်လဵဝ်ၵၼ်သဵင်ႈသဵင်ႈဢႃႈ။ ပေႃးဝႃႈပဵၼ်လူႉတႄႉ ပဵၼ်ၵမ်းႁၢင်ႈလီ၊ ပေႃးဝႃႈၵိူတ်ႇတၢႆတႄႉၵေႃႈ ပဵၼ်ၵမ်းႁၢင်ႈၸႃႉ၊ ၵိူတ်ႇပဵၼ် ယဝ်ႉၵေႃႈလူႉတၢႆ။ တွင်ႉတီႈမၼ်းပွင်း ပေႃးပွင်းၵေႃႈဝႅပ်ႈ ပေႃးဝႅပ်ႈယဝ်ႉၵေႃႈပွင်း၊ ၼၼ်ႉႁဝ်းဢမ်ႇႁူႉပိူင်လႆႈသီႇပိူင်။ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ၊ ပွင်းယဝ်ႉဢမ်ႇဝႅပ်ႈၵေႃႈဢမ်ႇလႆႈ၊ ဝႅပ်ႈယဝ်ႉဢမ်ႇပွင်းၵေႃႈဢမ်ႇလႆႈ။ ပေႃးၶဝ်ႈယဝ်ႉဢမ်ႇဢွၵ်ႇၵေႃႈတၢႆ၊ ပေႃးဢွၵ်ႇယဝ်ႉဢမ်ႇၶဝ်ႈၵေႃႈတၢႆ၊ ပေႃးတၢႆယဝ်ႉတေလႆႈၵိူတ်ႇ၊ ပေႃးၵိူတ်ႇယဝ်ႉတေလႆႈတၢႆ။ ဢၼ်ၼႆႉၵေႃႈ ဢမ်ႇႁူႉပိူင်ၽွင်းငမ်းမၼ်းလႆႈ။ တီႈတႄႉတႄႉတႄႉ ၵမ်းၼမ်ၼမ်မၼ်းတႄႉၵေႃႈ ႁဝ်းယုမ်ႇယမ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်ၶွင်ႁဝ်းၼႆ ႁဝ်းယုမ်ႇယမ်ၸိူင်ႉၼၼ်။ ဢၼ်ၼႆႉ ႁဝ်းတေလႆႈမီးၺၢၼ်ႇသမႃႇတိထိ ၶဝ်ႈၵႂႃႇႁၼ်သၽေႃး တီႈဢၼ်မၼ်းပဵၼ်တႄႉ၊ ၺၢၼ်ႇသမ်ႇမႃႇသင်ႇၵပ်ႉပ ၶဝ်ႈၵႂႃႇဝူၼ်ႉသၽေႃး တီႈဢၼ်မၼ်းပဵၼ်တႄႉ။ ဢၼ်တီႈႁွင်ႉဝႃႈ တုၵ်ႉၶသဵတ်ႈၸႃႇ၊ ၸႃႇတိတုၵ်ႉၶ၊ ၸရႃႇတုၵ်ႉၶ၊ ပျႃႇထိပိတုၵ်ႉၶ၊ မရၼပိတုၵ်ႉၶ။ ၵိူတ်ႇၼၼ်ႉၵေႃႈပဵၼ်တုၵ်ႉၶ၊ ၵႄႇၼၼ်ႉၵေႃႈပဵၼ်တုၵ်ႉၶ၊ ၸဵပ်းမႆႈၶႆႈၼၢဝ်ၼၼ်ႉၵေႃႈပဵၼ်တုၵ်ႉၶ၊ တၢႆၼၼ်ႉၵေႃႈပဵၼ်တုၵ်ႉၶ၊ ၶႂ်ႈလႆႈၶွင်တီႈဢၼ်ႁဝ်းဢမ်ႇလႆႈၼၼ်ႉၵေႃႈပဵၼ်တုၵ်ႉၶ၊ သမ်ႉဢမ်ႇၶႂ်ႈလႆႈၶွင်တီႈဢၼ်ႁဝ်းလႆႈယူႇၼၼ်ႉၼႆၵေႃႈပဵၼ်တုၵ်ႉၶ။ ၵူၺ်းၵႃႈ ႁဝ်းပွင်ႇႁူသၢႆႉဢွၵ်ႇႁူၶႂႃ၊ တႃႇႁဝ်းတေတုမ်ႉတိူဝ်ႉမၢၵ်ႇႁူဝ်ၸႂ်တႄႉ ဢမ်ႇတုမ်ႉတိူဝ်ႉလႆႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇတုမ်ႉတိူဝ်ႉလႆႈၼႆ တေလႆႈမႃးႁႃပရမၢတ်ႈ။ ပရမၢတ်ႈၼၼ်ႉ ပွင်ႇဝႃႈ ဢၼ်တႄႉ။ ဢၼ်တီႈႁဝ်းထွမ်ႇၼၼ်ႉ ပဵၼ်ပီႈငႅပ်ႈ၊ တီႈႁဝ်းဢၢၼ်ႇလိၵ်ႈဢၢၼ်ႇလၢႆး တီႈႁဝ်းထွမ်ႇတြႃးယူႇၼၼ်ႉၼႆႉ ပဵၼ်ပီႈငႅပ်ႈသဵင်ႈသဵင်ႈ၊ ပဵၼ်ပၺ်ႇၺႃႇသဵင်ႈသဵင်ႈ။ တူဝ်ပရမၢတ်ႈတႄႉတႄႉၼႆႉ ပဵၼ်ၸဵပ်း။ ၸင်ႇလႆႈဝႃႈ ပေႃးႁဝ်းၵတ်ႉၶႅၼ်ႇ ပေႃးတၢၼ်ႇၼၼ်ႉ ႁဝ်းယုမ်ႇယမ်ဝႃႈ ၵဝ်ဢုပ်ႉပိူင်ႇလႆႈ တူဝ်ၵဝ်ၸႂ်ၵဝ်ၸဵပ်းၵဝ်ၼႆႉ။ သင်ဝႃႈ ႁဝ်းၵတ်ႉၶႅၼ်ႇၼႆ ဢုပ်ႉပိူင်ႇလႆႈတႄႉၼႆ ႁဝ်းဢုပ်ႉပိူင်ႇလူမ်းထူၺ်ႈၸႂ်ၼၼ်ႉ ၸၢမ်းတူၺ်း ၶဝ်ႈယဝ်ႉ ယႃႇပေႁႂ်ႈဢွၵ်ႇ၊ ဢွၵ်ႇယဝ်ႉ ယႃႇပေႁႂ်ႈၶဝ်ႈ။ တွင်ႉတီႈမၼ်းပွင်းၼၼ်ႉ ႁႂ်ႈမၼ်းပွင်းပိူင်လဵဝ် ယႃႇပေႁႂ်ႈဝႅပ်ႈ၊ တွင်ႉတီႈဝႅပ်ႈၼၼ်ႉ ယႃႇပေႁႂ်ႈပွင်း။ ပေႃးမၼ်းဢုပ်ႉပိူင်ႇလႆႈၼႆၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉ။ တီႈတႄႉတႄႉမၼ်းၼႆႉၵေႃႈ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းဝႃႈ ဢမ်ႇၸႂ်ႈတူဝ်ၶွင်ႁဝ်းတႄႉ။ ပေႃးမၼ်းပဵၼ်တူဝ်ၶွင်ႁဝ်းတႄႉ ႁဝ်းထုၵ်ႇလီဢုပ်ႉပိူင်ႇလႆႈ။ ၵွပ်ႈပိူဝ်ႈဢမ်ႇၸႂ်ႈတူဝ်ၶွင်ႁဝ်းလႄႈ ႁဝ်းဢမ်ႇဢုပ်ႉပိူင်ႇလႆႈ။ ၸင်ႇလႆႈဝႃႈ တူဝ်ၼၼ်ႉဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ ၼၼ်ႉၵူၺ်းၼင်ႇၵဝ်ႇ။ ၸွႆႈတူဝ်ႁဝ်း ႁၼ်ဝႃႈမၼ်းပဵၼ်တူဝ်ၵဝ်။ ပေႃးမိူဝ်ႈႁဝ်းႁၼ်ဝႃႈ မၼ်းပဵၼ်တူဝ်ၵဝ် မၼ်းမီးႁူဝ် မီးၶႃ မီးမိုဝ်း မီးတိၼ် ၼၼ်ႉၸင်ႇတေႁွင်ႉဝႃႈ မၼ်းဢမ်ႇၸႂ်ႈတူဝ်ၵဝ်။ ပေႃးဝႃႈမၼ်းပဵၼ်တူဝ်ၵဝ်လူး ပေႃးမၼ်းၸဵပ်းမႃး ၶႂ်ႈၼိုင် ၶႂ်ႈၽိုၼ်ႉ ၶႂ်ႈၶၢႆႉ ၶႂ်ႈလၢႆႈ ၼႆႉပွင်ႇဝႃႈ ယင်းတိုၵ်ႉမီးၵဝ်ယူႇ၊ ယင်းတိုၵ်ႉဝႃႈပဵၼ်ၶႃၵဝ်ယူႇ မိုဝ်းၵဝ်ယူႇ ႁူဝ်ၵဝ်ယူႇ။ ပေႃးမၼ်းပေႃႇၵိူတ်ႇၶိုၼ်ႈမႃး မၼ်းမီးႁူဝ်ၵဝ် ႁူဝ်ၸဵပ်း ႁူဝ်မီး ၸဵပ်းမီး၊ ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ပဵၼ်ဢၼတ်ႉတ။ ၶႃၸဵပ်း ၶႃမီး ၸဵပ်းမီး၊ ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ပဵၼ်ဢၼတ်ႉတ။ ဢႅဝ်ၵဝ်ၸဵပ်း ဢႅဝ်ၵဝ်မီး ၸဵပ်းမီး၊ ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ပဵၼ်ဢၼတ်ႉတ။ ၼႆႉ ၶိုဝ်းႁဝ်းပွင်ႇၸႂ်တူဝ်ၼႆႉၵေႃႈလႆႈယူႇ။ တူၺ်းၼႂ်းတူဝ် သိုပ်ႇပဵၼ်တုၵ်ႉၶ ယွမ်းႁပ်ႉတုၵ်ႉၶ ဝၢင်းပဵၼ်ဢၼတ်ႉတၵႂႃႇလႆႈလဵဝ်ၵေႃႈလႆႈ။ ၵေႃႈၼႆ ပေႃးတူၺ်းၵႂႃႇမွၵ်ႈၵမ်းၼိုင်ႈယဝ်ႉၼႆ ၸႂ်မၼ်းၽူင်ႉမၼ်းပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ၵမ်ႉၵႂႃႇတၢင်းၼႆႉ ၵမ်ႉၵႂႃႇတၢင်းၼႃႈ ၵမ်ႉၵႂႃႇၵူၼ်းၵေႃႉၼႆႉ ၵမ်ႉၵႂႃႇၵူၼ်းၵေႃႉၼႃႈ ၵမ်ႉၵႂႃႇလွင်ႈပီႈလွင်ႈၼွင်ႉ လွင်ႈၽူဝ်လွင်ႈမေး လွင်ႈလုၵ်ႈလွင်ႈလၢၼ် လွင်ႈၸဝ်ႈလွင်ႈၶုၼ်။ ၵေႃႈၼႆ ပေႃးၵႂႃႇၸွတ်ႇၸေးသဵင်ႈယဝ်ႉၼႆ ဢမ်ႇပေႃးတိူဝ်ႉ သမ်ႉၵႂႃႇႁိူၼ်းၼႆႉႁိူၼ်းၼႃႈ။ ၵေႃႈၼႆ ပေႃးႁိူၼ်းၼႆႉႁိူၼ်းၼႃႈ ၸွတ်ႇၸေးသဵင်ႈယဝ်ႉၼႆ ဢမ်ႇပေႃးတိူဝ်ႉ သမ်ႉၵႂႃႇဝၢၼ်ႈၼႆႉဝၢၼ်ႈၼႃႈ ဢိူင်ႇၼႆႉဢိူင်ႇၼႃႈ ၵႂႃႇႁိုင်ပေႃးၸွတ်ႇပေႃးၸေးပေႃးသဵင်ႈမူတ်း။ ၸွင်ႇလီဝႃႈ ဢၼ်ၼၼ်ႉမၼ်းမီးတႄႉ ဢၼ်တီႈမၼ်းမီးယူႇတႄႉတႄႉ မၼ်းမီးတီႈလႂ်။ ဢၼ်ၼႆႉ ၸွင်ႇလီဝႃႈ ႁႂ်ႈႁဝ်းႁူႉတိုၼ်ႇသေႇသေႇ။ ၵေႃႈၼႆ ပေႃးၸႃႉတိုတ်ႉမႃးတူၺ်းမႃးၼႆ ႁဝ်းယင်းတိုၵ်ႉၽူင်ႉယူႇ ယင်းတိုၵ်ႉၵျူဝ်ယူႇ။ ဢေႃႈ ၵမ်းလိုၼ်းသုတ်းမႃးၼႆၵေႃႈ ၶႂ်ႈဝႃႈႁိုဝ်လႃႇ၊ ၵေႃႈၶႂ်ႈႁႂ်ႈႁၼ်ပွင်ႇၸႅင်ႈလႅင်းဝႃႈ ဢေႃႈ ၸႂ်ၵဝ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ်တႄႉ။ သင်ဝႃႈမၼ်းပဵၼ်ၸႂ်ၵဝ်တႄႉၼႆၵေႃႈ ၵဝ်ထုၵ်ႇလီဢုပ်ႉပိူင်ႇလႆႈ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၸႂ်ၵဝ်လႄႈ ၵဝ်ဢမ်ႇဢုပ်ႉပိူင်ႇလႆႈ။ ဢၼ်လႂ်တီႈၵဝ်ဢမ်ႇဢုပ်ႉပိူင်ႇလႆႈၼၼ်ႉ မၼ်းဢမ်ႇၸႂ်ႈၶွင်ၵဝ်။ ဢၼ်လႂ်တီႈမၼ်းဢမ်ႇၸႂ်ႈၶွင်ၵဝ်ၼၼ်ႉ မၼ်းပဵၼ်တုၵ်ႉၶ။ တုၵ်ႉၶၼၼ်ႉ ဢမ်ႇဝႃႈလႆႈပဵၼ်ဢၼတ်ႉတသၽေႃးၼႆႉ။ ၸႂ်ႁဝ်းသုၵ်ႉသၵ်ႉၵေႃႈလီ ၸႂ်ႁဝ်းၽုင်ႉႁဝ်းပိဝ်ၵေႃႈလီ ၵႂႃႇတၢင်းလင်ၵေႃႈလီ ၵႂႃႇတၢင်းၼႃႈၵေႃႈလီ ၼၼ်ႉပဵၼ်တုၵ်ႉၶသဵင်ႈသဵင်ႈ။ ၸွင်ႇတေဝႃႈ မၼ်းၸႂ်ႈၸႂ်ႁဝ်း။ ၵမ်းၼႆႉ မၢင်ၶိင်ႇမၢင်ၶၢဝ်း မၢင်ဝၼ်းမၢင်ယၢမ်းၼႆႉၵေႃႈ ဢၢပ်ႈပျေႃႇ ဢၢပ်ႈမူၼ်ႈ ဢၢပ်ႈသိူဝ်း။ မၢင်ၶိင်ႇမၢင်ၶၢဝ်း မၢင်ဝၼ်းမၢင်ယၢမ်းၼႆႉၵေႃႈ ပေႉတုၵ်ႉၶၶၢၼ်ၸႂ်။ မၢင်ၶိင်ႇမၢင်ၶၢဝ်း မၢင်ဝၼ်းမၢင်ယၢမ်းၼႆႉၵေႃႈ မိူၼ်ၼင်ႇ ဢၢပ်ႈတေဝၢင်းလႆႈသဵင်ႈသဵင်ႈ ဢၢပ်ႈတေဢမ်ႇၶႂ်ႈလႆႈသင်သဵင်ႈသဵင်ႈဢႃႈ တေပွႆႇလႆႈမူတ်းမူတ်းဢႃႈ။ ၵူၺ်းၵႃႈၵေႃႈ သမ်ႉပဵၼ်လႆႈၼင်ႇၵဝ်ႇ။ တီႈတႄႉတႄႉ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ယႃႇပေၵူဝ်မၼ်း မၼ်းဢမ်ႇမၼ်ႈၵိုမ်း။ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်း မၼ်းပဵၼ်ဢၼတ်ႉတ။ သုၶတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ ယႃႇပေၼႅတ်ႈၸူမ်း မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ ၵမ်းၼႆႉ ပေႃးႁႂ်ႈယေႃႈၵႅပ်ႈတႄႉတႄႉၼႆႉ တီႈဢၼ်ႁဝ်းၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼၼ်ႉၼႆႉ ထမ်းမီးႁႂ်ႈႁဝ်းႁၼ်။ ထမ်းမီးႁႂ်ႈႁဝ်းႁၼ် ပဵၼ်သင်လႃႇ၊ ထမ်းမီးတီႈလႂ်လႃႇ၊ တူဝ်ၸႂ်ၸဵပ်း ပဵၼ်တုၵ်ႉၶ မီးယူႇတႄႉ။ ဢၼ်ၼႆႉ ပေႃးဝႃႈ ပွင်ႇႁဝ်းႁၼ် တူဝ်လႄႈၸႂ်လႄႈၸဵပ်းၼႆႉ မီးတူဝ် မီးၸႂ် မီးၸဵပ်း မီးတုၵ်ႉၶဝႆႉ။ ၼႆႉပွင်ႇဝႃႈ ထမ်းမီးၵေႃႈႁဝ်းႁၼ် ထမ်းၸႂ်ၵေႃႈႁဝ်းႁူႉ။ တုၵ်ႉၶၼႆႉ ၸႂ်ႈတႄႉ မၢၼ်ႇတႄႉ ႁူႉဝႃႈ တုၵ်ႉၶၼၼ်ႉ ဢမ်ႇဝႃႈလႆႈပဵၼ်ဢၼတ်ႉတ။ ၼႆႉပွင်ႇဝႃႈ ထမ်းမီးၵေႃႈႁၼ် ထမ်းၸႂ်ၵေႃႈႁူႉ။ ထမ်းမီးႁၼ် ပဵၼ်သမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ၊ ထမ်းၸႂ်ႁူႉ ပဵၼ်ပိၺ်ႇၺႃႇ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈ။ ၼႆႉ ပေႃးပွင်ႇၸႂ်ၸိူင်ႉၼႆ မၼ်းၵႂႃႇတီႈတူဝ်ၵေႃႈ ဢမ်ႇမီးတူဝ် မီးၸဵပ်းၵူၺ်း ပဵၼ်တုၵ်ႉၶ ဢမ်ႇဝႃႈလႆႈဢၼတ်ႉတ။ ဢမ်ႇမီးၸႂ် မီးၸဵပ်းၵူၺ်း ပဵၼ်တုၵ်ႉၶ ဢမ်ႇဝႃႈလႆႈပဵၼ်ဢၼတ်ႉတ။ ဢမ်ႇမီးၸဵပ်း မီးတုၵ်ႉၶၵူၺ်း ဢမ်ႇဝႃႈလႆႈပဵၼ်ဢၼတ်ႉတ။ ပေႃးမီးတူဝ်ၵေႃႈမီးၸဵပ်း မီးၸႂ်ၵေႃႈမီးၸဵပ်း မီးၸဵပ်းၵေႃႈသမ်ႉၶႅၼ်းမီးၸဵပ်း။ ၼႂ်းတူဝ်ပရမတ်ႉတႄႉတႄႉၼႆႉ မၼ်းတေလႆႈႁၼ်ၸဵပ်း ႁၼ်ၵႅၼ်ႇ ႁၼ်တီႈၸႂ်ဢၼ်မၼ်းဢမ်ႇၶႂ်ႈႁပ်ႉ ပေႃးၶႂ်ႈႁွင်ႉၶႂ်ႈႁႆႈ ၸႂ်ပေႃးၶႂ်ႈၶၢတ်ႇ ၶိုဝ်းမၼ်းႁၼ်ၵဝ်ၼၼ်ႉ။ ပေႃးႁၼ်တူဝ်ၵဝ်ယဝ်ႉၼႆၵေႃႈ တေလႆႈဢဝ်တူဝ်ၵဝ်ဢွၵ်ႇ။ ပေႃးႁၼ်ၸႂ်ၵဝ်ယဝ်ႉၼႆၵေႃႈ တေလႆႈႁၼ်ၸႂ် ဢဝ်ၸႂ်ၵဝ်ဢွၵ်ႇ။ ပေႃးႁၼ်ၸဵပ်းၵဝ်ယဝ်ႉၼႆၵေႃႈ တေလႆႈဢဝ်ၸဵပ်းၵဝ်ဢွၵ်ႇ။ ၸင်ႇတေဝႃႈ တူဝ်ၸႂ်ၸဵပ်းၼႆႉ ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတၵႂႃႇလၢႆးလဵဝ်။ ပေႃးႁဝ်းဢမ်ႇဝၢင်းလႆႈၼႆၵေႃႈ မိူၼ်ၼင်ႇႁဝ်းၶပ်းလူတ်ႉၼၼ်ႉၼႃႇ ၵိုၵ်းၵိုၵ်းၶမ်ၶမ်ယူႇ ၶမ်ပိူၵ်ႇၶမ်လူမ်ႇယူႇ။ ပေႃးႁဝ်းဝၢင်းလႆႈၼႆၵေႃႈ မၼ်းတေၵႂႃႇတၢင်းၼႃႈ။ ၸင်ႇတေဝႃႈ ၼႂ်းတူဝ်ပရမတ်ႉတႄႉတႄႉၼၼ်ႉၼႆႉ တီႈဢၼ်ႁဝ်းၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼၼ်ႉၼႆႉ ႁဝ်းတေလႆႈႁၼ်ၸဵပ်း ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇၼိမ် ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸုတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼၼ်ႉ ၼၼ်ႉပဵၼ်ၵၢၼ်မၼ်း။ ၵွပ်ႈပိူဝ်ႈသင် မၼ်းမီးၸဵပ်းဢၼ်လဵဝ် မၼ်းမီးဢၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆး သိုပ်ႇပဵၼ်သိုပ်ႇလူႉ ပိၼ်ႇပုၼ်ႇလႅၵ်ႈလၢႆႈၶၢႆႉတိၵ်းတိၵ်း မၼ်းပဵၼ်ၵၢၼ်မၼ်း။ ၵၢၼ်ႁဝ်းၼႆႉ ႁဝ်းတေလႆႈတူၺ်းတီႈဢၼ်တူဝ်ႁူႉ ဢၼ်တီႈၵဝ်ႁူႉတႄႉတႄႉ မၼ်းမီးႁူဝ် မီးၶႃ မီးမိုဝ်း မီးတူဝ် မီးတိၼ် မီးၸႂ် မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ ၼႂ်းတူဝ် ၼႂ်းၸႂ် ၼႂ်းၸဵပ်းၼႆႉ။ ၵမ်းၼႆႉ ပေႃးမိူဝ်ႈႁဝ်းၵႂႃႇမၵ်းမၼ်ႈဝႃႈ တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆၵေႃႈ ပွင်ႇဝႃႈ ႁဝ်းယင်းၶႂ်ႈလႆႈတုၵ်ႉၶ ဢမ်ႇၶႂ်ႈဝၢင်းမၼ်း။ ဢမ်ႇၸႂ်ႈဝႃႈ ဝၢင်းယဝ်ႉ တေလႆႈၶၢႆႉယၢႆႉၼီ ၼိုင်ၽိုၼ်ႉတူင်ႉ ဢမ်ႇၸႂ်ႈ။ တေလႆႈဝၢင်းတီႈမၢၵ်ႇႁူဝ်ၸႂ်။ မၢၵ်ႇႁူဝ်ၸႂ် ဢၼ်တီႈတူင်ႉတိုၵ်းတိုၵ်းၼႆႉၵေႃႈ ဢမ်ႇၸႂ်ႈ၊ ႁွင်ႉဝႃႈ ၸႂ်ႁူႉ။ ဝၢင်းတီႈၼၼ်ႈ ဝၢင်းပဵၼ်ၵၢင်ၵၢင် ဢမ်ႇၸွမ်းမၼ်း ဢမ်ႇယူႇတၢင်းၼိူဝ်မၼ်း ၵႂႃႇတိၵ်းတိၵ်းဝႃႈ ဢေႃႈ ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈတူဝ်ၵဝ် ပေႃးၵႂႃႇဝူၼ်ႉလွင်ႈၼႆႉလွင်ႈၼၼ်ႉ ဢမ်ႇၸႂ်ႈၸႂ်ၵဝ် ပေႃးမႃးလွင်ႈၶႃလွင်ႈမိုဝ်း ဢမ်ႇၸႂ်ႈၶႃၵဝ် မိုဝ်းၵဝ် တူဝ်ၵဝ် ပေႃးမႃးလွင်ႈၸဵပ်းၼႆႉ ၵမ်းၼႆႉ ပေႃးမၼ်းၵႂႃႇၸူႉတီႈလႂ်ၵေႃႈယဝ်ႉဢႃႈ ၸူႉတီႈတူဝ်ၵေႃႈလီ ၸူႉတီႈၸႂ်ၵေႃႈလီ ၸူႉတီႈၸဵပ်းၵေႃႈလီ ပေႃးႁၼ်တုၵ်ႉၶပိူင်လဵဝ်ၵေႃႈ ဢဝ်ဢၼတ်ႉတသပ်းတိၵ်းတိၵ်း။ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်ၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ႁၼ်သင် ႁၼ်တုၵ်ႉၶ၊ ဝူၼ်ႉသင် ဝူၼ်ႉဝႃႈတုၵ်ႉၶပဵၼ်ဢၼတ်ႉတ။ ႁၼ်သင် ႁၼ်ၸဵပ်း၊ ဝူၼ်ႉသင် ဝူၼ်ႉဝႃႈၸဵပ်းပဵၼ်ဢၼတ်ႉတ။ ဢၼ်ႁဝ်းဝႃႈဢၼတ်ႉတ ဢၼတ်ႉတၼၼ်ႉၵေႃႈ ႁဝ်းတေလႆႈႁၼ်တုၵ်ႉၶ။ ဢၼ်ႁဝ်းဝႃႈဢၼတ်ႉတ ဢၼတ်ႉတၼၼ်ႉၵေႃႈ ႁဝ်းတေလႆႈႁၼ်ၸဵပ်း။ ၸင်ႇလႆႈဝႃႈ ႁႂ်ႈမၼ်းၽဵင်ႇမၼ်းပဵင်းၵၼ် ဢၼ်ႁၼ်လႄႈဢၼ်ဝူၼ်ႉၼၼ်ႉ ႁႂ်ႈႁဝ်းၶတ်းၸႂ်လႄႈ သိုပ်ႇၵၢၼ်ဢၼတ်ႉတ ဝိပသ်သၼႃႇၵႂႃႇတၢင်းၼႃႈ။ ႁႂ်ႈၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ႁႂ်ႈတုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ႁႂ်ႈဢသဝၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇၼႆၵေႃႈ ဢမ်ႇလူင်ဢမ်ႇလိုမ်း။ ဢၼ်တီႈလႂ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၵေႃႈ ႁႂ်ႈႁဝ်းမေႃဝူၼ်ႉဝၢင်းတႅပ်းတတ်းဝႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ပဵၼ်ႁိုဝ် ႁဵတ်းႁိုဝ် ႁၼ်ႁိုဝ် ဝူၼ်ႉႁိုဝ်။ ၶိုၼ်ႈမူၺ်ႈႁႃႉ။ ၸဝ်ႈႁဵတ်းႁိုဝ် ဢၼ်ၶိုၼ်ႈမူၺ်ႈၼၼ်ႉ ပဵၼ်ၽႂ်ၶိုၼ်ႈမူၺ်ႈ ၽႂ်မူၺ်ႈ ဢမ်ႇႁူႉ။ ပေႃးၸဝ်ႈပႆႇႁူႉၼႆ မၼ်းလႆႈၼႃႇ တေႁူႉၸၵ်းၵၼ်ၼႃႇ။ ဢၼ်ၶိုၼ်ႈဢၼ်မူၺ်ႈၸဝ်ႈၼၼ်ႉ ႁွင်ႉဝႃႈ ရုပ်ႈ ဝႃႇယေႃးထၢတ်ႈ။ ဢၼ်ႁူႉၸၵ်း ဢၼ်ၶိုၼ်ႈဢၼ်မူၺ်ႈၼၼ်ႉ ႁွင်ႉဝႃႈ ဝိၺ်ႇၺၢၼ်ႇ မၼေႃးဝိၺ်ႇၺၢၼ်ႇ ပဵၼ်ၸႂ်ႁူႉ။ ဢၼ်ႁပ်ႉ ဢၼ်ၶိုၼ်ႈဢၼ်မူၺ်ႈၼၼ်ႉ မၼ်းပဵၼ်သင် ပဵၼ်ဝေႇတၼႃႇ။ ထမ်းသၢမ်တူဝ်ၼၼ်ႉၼႆႉ ထမ်းသၢမ်တူဝ်ၼႆႉ ႁႂ်ႈတူၺ်းၸႂ်တဵင်ႈ ၸႂ်ႁူႉၶိုၼ်ႈၶိုၼ်ႈမူၺ်ႈမူၺ်ႈၼၼ်ႉ ဢဝ်သင်တူၺ်း သမႃႇထိ သမႃႇထိမႃးၼႃႇ။ လပ်းတႃႁႂ်ႈတူၺ်းသႂ်ႇ ၸိတ်ႉၸႂ်ဢၼ်ႁူႉၶိုၼ်ႈၶိုၼ်ႈမူၺ်ႈမူၺ်ႈ။ ပေႃးၸႂ်ႁၼ်ဢၼ်ၶိုၼ်ႈၶိုၼ်ႈမူၺ်ႈမူၺ်ႈၼၼ်ႉ သမ်ႉဢဝ်သမႃႇသင်ႇၵပ်ႉပ ဝူၼ်ႉၼေႃႈ ဢေႃႈ ဢၼတ်ႉတ ဢမ်ႇႁူႉပိူင်ၽွင်းငမ်းလႆႈၼေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ ဢၼတ်ႉတ။ ဢၼ်ဝူၼ်ႉႁႂ်ႈဢၼ်တူၺ်း ႁႂ်ႈမၼ်းၶိုင်ၵၼ်။ ဝူၼ်ႉလၢႆလၢႆ ဢမ်ႇတူၺ်းၵေႃႈဢမ်ႇလႆႈ၊ တူၺ်းယူႇလႄႈ ဢမ်ႇဝူၼ်ႉၵေႃႈဢမ်ႇလႆႈၼႃႇ။ သမႃႇတိတ်ႉထိ သမႃႇသင်ႇၵပ်ႉပၼႆႉ ထမ်းသွင်ဢၼ်ၼၼ်ႉ မၼ်းပဵၼ်တၢင်းၵႂႃႇၼိပ်ႉပၢၼ်ႇ။ ၶိုၼ်ႈမႃး ၶႃၶိုၼ်ႈ ၶႃဢမ်ႇမီးၸဝ်ႈ၊ ၶိုၼ်ႈၶိုၼ်ႈမႃး ယေႃးထၢတ်ႈ ၶႃဢၼ်ဝႃႈပဵၼ်ဢတ်ႉတပဵၼ်ၵဝ်ၼၼ်ႉ ဢတ်ႉတဢၼ်ဝႃႈၼၼ်ႉ ပေႃးဝႃႈၶႃၼၼ်ႉမီး ၶိုၼ်ႈၼၼ်ႉၵေႃႈဢမ်ႇမီး၊ ပေႃးဢတ်ႉတဢမ်ႇမီးၵေႃႈ ၶိုၼ်ႈဢမ်ႇမီး။ ႁႂ်ႈပွင်ႇၸႂ်ဝႃႈ ဢေႃႈ ဢၼတ်ႉတၼေႃႈ ပဵၼ်ၶွင်ၵဝ် ဢၼတ်ႉတ ဢၼတ်ႉတ ၶိုၼ်ႈၵေႃႈၶိုၼ်ႈ။ ဢၼ်ဝူၼ်ႉၼင်ႇၼႆ ႁွင်ႉဝႃႈ သမႃႇသင်ႇၵပ်ႉပ။ ဢၼ်သမ်ႉႁၼ်ႁဵတ်ႇ ၸီႇသၽႃႇဝ ဢၼ်ၶိုၼ်ႈၶိုၼ်ႈယူႇၼၼ်ႉ ဢၼ်ၼၼ်ႉဝႃႈ သမႃႇတိတ်ႉထိ။ ပေႃးဝႃႈၸဝ်ႈလႆႈထမ်းသွင်တူဝ်ၼႆႉ ဢမ်ႇႁိုင်ဢမ်ႇၼၢၼ်းၼႆႉ မၵ်ႉၽူဝ်ႇၼိပ်ႉပၢၼ်ႇၵိူတ်ႇဢိူဝ်ႈ ၼေႃႈ။ ၶဝ်ႈၸႂ်။ ၶဝ်ႈၸႂ်။ ၶိုၼ်ႈမူၺ်ႈၼႆႉ ၵႂၢမ်းၶွင်ႁဝ်း ၶိုၼ်ႈမူၺ်ႈ ၸဵပ်းၸႅၼ်ႇ တူင်ႉတွတ်ႇ ငဵတ်းသၢၼ်ႇ သၼ်ႇဝႆ။ ဢၼ်ၼႆႉပဵၼ် ပထဝီႇ ဢႃႇပေႃး တေႇၸေႃး။ ဢႃႇပေႃးၼႆႉမၼ်း ဢႃႇပေႃးၼႆႉၼမ်ႉ၊ ပထဝီႇၼႆႉ ၵႅၼ်ႇ ၵႅၼ်ႇၼႆႉပဵၼ်ပထဝီႇၼႆႉ ဢၼ်ၼႆႉပထဝီႇၼႆႉ ႁူဝ်ၶဝ်ႇၼႆႉမီး ပထဝီႇမီးၼႆႉ ၶဝ်ႇဢၼ်ၼၼ်ႉပဵၼ်ပိၺ်ႇၺၢပ်ႈ ၶဝ်ႇဢၼ်ၼၼ်ႉပဵၼ်ဢတ်ႉတပဵၼ်ၵဝ်ဢႃႈ။ ၼႆႉ ၵႅၼ်ႇၼႆႉမီးၼႆႉ ၵမ်းၼႆႉ ဢူၼ်ႈ ဢၼ်ၼၼ်ႉၼႆႉၵေႃႈပဵၼ်ပထဝီႇထၢတ်ႈ ဢူၼ်ႈၼႆႉ ၵႅၼ်ႇထမ်းသွင်ဢၼ်ၼႆႉ ႁွင်ႉဝႃႈပထဝီႇၼႆႉ မၼ်းပေႃႇမႃး မၼ်းပေႃႇမႃးၼႆႉၵေႃႈ ဢူဝ်ႈ ဢၼတ်ႉတၼေႃႈၼႆႉ ပထဝီႇၵမ်းၼႆႉ ဢၼ်လုၵ်ႉတီႈပထဝီႇ ဢူၼ်ႈၼႆႉ ၵႅၼ်ႇၼႆႉ ၵိူတ်ႇမႃးၼႆႉ ၵိူတ်ႇမႃးၸဵပ်း ၸဵပ်းပဵၼ်ဝႃႇယေႃး ၸဵပ်းႁေ သၼ်ႇႁေ ဝႆ ၶႂၢၼ်းႁေ ၼႆႉပဵၼ်ဝႃႇယေႃးထၢတ်ႈ။ ႁႂ်ႈႁၼ်ၼႂ်းတီႈဝႃႇယေႃးထၢတ်ႈ ဢၼ်ၸဵပ်း ၸဵပ်းၼၼ်ႉ ဢၼ်ႁၼ်ၼၼ်ႉပဵၼ်သမႃႇထိႁၼ် ဢၼ်ႁူႉၼၼ်ႉၸဵပ်းၸဵပ်း မၼ်းပဵၼ်ၸႂ် ၸႂ်ႁူႉ တူၺ်းႁဵတ်းတီႈၸႂ်ႁူႉၸဵပ်းၸဵပ်း ဢဝ်သမႃႇသင်ႇၵပ်ႉပ ဝူၼ်ႉဝႃႈ ဢူဝ်ႈ မၼ်းပဵၼ်ၶွင်ၵဝ်ၼႆႉ ဢၼတ်ႉတ ဢၼတ်ႉတ။ ထႆးၶဝ်ဝႃႈ ဝၢင်းၶပ်ႉပႃႈလႆႈၼႆႉ ၵႂၢမ်းႁဝ်းသမ်ႉ ဢမ်ႇႁူႉပိူင်ၽွင်းငမ်းမၼ်းလႆႈ ဢူဝ်ႈ ၼေႃႈ ဢမ်ႇႁႂ်ႈၸဵပ်းၵေႃႈၸဵပ်းၼႆႉ ဢၼတ်ႉတ ဢၼတ်ႉတ ဝူၼ်ႉလီၵိူတ်ႇ ပေႃးၸဝ်ႈဝူၼ်ႉၼႆႉ တိၵ်းတိၵ်း ဢမ်ႇႁိုင်ၼၢၼ်းၼႆႉ ၸဝ်ႈတေပဵၼ်ဢရိယႃႇ။ ပေႃးဝႃႈ မၵ်ႉၺၢၼ်ႇၵိူတ်ႇၶိုၼ်ႈမႃး မၼ်းတေတတ်းပဵၼ်ဢတ်ႉတ ဢၼ်ဝႃႈပဵၼ်ၵဝ်မီးၵဝ် ပဵၼ်ၵဝ်မီးၵဝ် မၼ်းပဵၼ်ၸႂ် မၼ်းယူႇလိုၵ်ႉၼႃႇ။ ၸိုဝ်ႈမၼ်းဝႃႈ တိတ်ႉထိၼႆႉ တိတ်ႉထိ တူဝ်ၼၼ်ႉမႃးႁူမ်ႈယူႇ သဝ်းၽႂ် မိတ်ႉသႃႇ မိတ်ႉသႃႇတိတ်ႉထိၼႆႉ မိတ်ႉသႃႇတိတ်ႉထိ ပွင်ႇၵႂၢမ်းဝႃႈ ႁၼ်ၽိတ်းၼႆႉ ႁၼ်ၽိတ်း ထႆးၼွႆႉဝႃႈ ႁၼ်ၽိတ်း ထႆးၶဝ်မႃး ႁၼ်ၽိတ်းၼႆႉ ႁၼ်ၽိတ်းပဵၼ်လႂ်ၼႃႇ ႁၼ်ၽိတ်းပဵၼ်ဢတ်ႉတ ဢတ်ႉတဝႃႈ ပဵၼ်ၵဝ်မီးၵဝ်ၼႆႉ ပဵၼ်ၶႃၵဝ်ၸဵပ်းၼႆႉ ၵဝ်မီးၶႃၸဵပ်းၼႆႉၼႃႇ ႁူဝ်ၶဝ်ႇၵဝ်ၸဵပ်းၼႆႉ ၵဝ်မီးႁူဝ်ၶဝ်ႇၸဵပ်းၼႆႉ ပဵၼ်ႁူဝ်ၵဝ်ၶႆႈ ၵဝ်မီးႁူဝ်ၶႆႈၼႆႉ ဢၼ်ၼၼ်ႉပဵၼ်ၶွင်ဢတ်ႉတၼႃႇ။ ဢၼ်ၶႆႈၼၼ်ႉမီး ႁူဝ်ဢမ်ႇမီး ဢၼ်ၸဵပ်းၼၼ်ႉမီး ၶႃဢမ်ႇမီး ၶႃႁူဝ်ၶဝ်ႇၼၼ်ႉပဵၼ်ၶွင်ဢတ်ႉတ။ ၸႂ်ၶဵၼ်ၼၼ်ႉၼႆႉ မၼ်းႁဵတ်းသၢင်ႈႁၢင်ႈပွင် ႁဵတ်းသၢင်ႈႁၢင်ႈပွင် ႁႂ်ႈလႆႈတုၵ်ႉၶတိၵ်း။ ပႃႇလိဝႃႈ သမုတယၼႆႉ သမုတယ သမုတယ ႁဵတ်းသၢင်ႈႁၢင်ႈပွင် လႆႈမႃးတၢႆၵိူတ်ႇတၢႆၵိူတ်ႇၼႆႉ ဢၼ်ႁဝ်းလႆႈတၢႆၵိူတ်ႇတၢႆၵိူတ်ႇ ပဵၼ်ၸႂ်ၶဵၼ် ႁဝ်းတၢႆၵိူတ်ႇတၢႆၵိူတ်ႇ ၸႂ်ဢတ်ႉတတိတ်ႉထိၼႆႉ ပဵၼ်ၵဝ်မီးၵဝ်ၼႆႉ ပဵၼ်ၸႂ်ၼႆႉ ၸႂ်ၸိတ်ႉတၶိတ်ႉၼႃႇ မီးၼႆၼႆႉ ႁႂ်ႈၸႂ်ၶဵၼ် ပေႃးဢႁၢႆလၢႆၵႂႃႇ တေႁဵတ်း ဢၼတ်ႉတ ဢၼတ်ႉတ ဢဝ်ဢၼတ်ႉတသမႃႇတိတ်ႉထိ တိၵ်းတိၵ်းတိၵ်း ၸဵပ်းမႃး ၸဵပ်းၵေႃႈ ဢူဝ်ႈ ၸဵပ်းၵေႃႈ ၶိုဝ်းၸဵပ်း ဢၼတ်ႉတ ဢၼတ်ႉတ ပဵၼ်ၶွင်ၵဝ် ဢၼတ်ႉတ ဢၼတ်ႉတ ၼႆၵေႃႈ ပေႃးဢတ်ႉတတူဝ်ၵႂႃႇယဝ်ႉ မၼ်းယင်းၵိုတ်း ဢၼတ်ႉတၵိူတ်ႇၶိုၼ်ႈမႃး။ ဢၼတ်ႉတၼႆႉ ပဵၼ်သင် ပဵၼ်မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇ ပဵၼ်ႁဵတ်ႇ ပဵၼ်ၵျွင်းတြႃးၼႆႉ ပဵၼ်ႁဵတ်ႇ ၸႃႇတိၵေႃႈလႆႈၼိပ်ႉပၢၼ်ႇ။ ၼိပ်ႉပၢၼ်ႇၼၼ်ႉ ပဵၼ်သင် ဢမ်ႇတၢႆ။ ပေႃးဢမ်ႇတၢႆၵေႃႈ ဢမ်ႇၵိူတ်ႇယဝ်ႉ။ လီယဝ်ႉ။ ဢၼ်တၢႆၵိူတ်ႇ တၢႆၵိူတ်ႇၼႆႉ တုၵ်ႉၶၼၼ်ႉ ပဵၼ်ၵူၼ်းတၢႆၵိူတ်ႇ ပဵၼ်ငူး ပဵၼ်မႃ ပဵၼ်မႅဝ်း ပဵၼ်ၽီတၢႆၵိူတ်ႇ ဢၼ်ၼၼ်ႉပဵၼ်တုၵ်ႉၶ။ ပေႃးဢမ်ႇတၢႆဢမ်ႇၵိူတ်ႇယဝ်ႉၵေႃႈ တုၵ်ႉၶၼၼ်ႉၵေႃႈဢမ်ႇမီးယဝ်ႉ။ ပေႃးတုၵ်ႉၶဢမ်ႇမီးယဝ်ႉၵေႃႈ ပဵၼ်သင် ပဵၼ်သုၶ။ သုၶပဵၼ်သင် ပဵၼ်ၼိပ်ႉပၢၼ်ႇ ၼေႃႈ။ ၸဝ်ႈပွင်ႇၸႂ်။ ဢေႃႈ ပွင်ႇၸႂ်။ ၸဵပ်းၵေႃႈၸဵပ်းယဝ်ႉ ယႃႇတူင်ႉယႃႇၼိုင်။ ပေႃးမိူၼ်ထီးႁဵတ်းဝႆႉဢႃႈ ယႃႇပေတူင်ႉပေၼိုင်ၼႆႉ ၸဵပ်းၵႃႈႁိုဝ်ၸဵပ်းၼႃႇ ယႃႇပေတူင်ႉပေၼိုင် ဝူၼ်ႉႁိုင်ႁိုင် တၵ်းထိုင်ဢၼတ်ႉတႃႇ ၸဵပ်းၸဵပ်း ဢေႃႈ ဢၼတ်ႉတႃႇ ဢၼတ်ႉတႃႇ ဢူဝ်ႈ ဢမ်ႇၸႂ်ႈၵဝ် ၸဵပ်းၵႃႈႁိုဝ်ၸဵပ်း ဢမ်ႇၸႂ်ႈၶွင်ၵဝ် ဢၼတ်ႉတႃႇ ၸဵပ်းၵႃႈႁိုဝ်ၸဵပ်း ဢေႃႈ ၵဝ်ဢမ်ႇမီး ဢၼတ်ႉတႃႇ လိုမ်းၼႃႇ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႈထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႈထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းဝဝ်ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ သၽႃႇဝရုပ်ႈထၢတ်ႈသီႇပိူင် တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်း ၸိူဝ်းၼၼ်ႉ ႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇ ၸိူဝ်းၼၼ်ႉၼႆသင် ႁႂ်ႈႁဝ်းထွတ်ႈထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇ ၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်း ၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆး ၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ ပေႃးယဝ်ႉယဝ်ႉၼႆ ၵွႆးၵွႆး ပိုတ်ႇတႃ မိုၼ်းတႃ လွႆးလွႆး။ သင်ဝႃႈ သၽႃႇဝၵေႃႉလႂ် ဢမ်ႇပႆႇသုတ်းပႆႇသဵင်ႈ ပႆႇၵဵင်ႈတိူဝ်ႈၼႆၵေႃႈ ၶႂ်ႈသိုပ်ႇၵၢၼ်ပတိပတ်ႉတေႃႇၵႂႃႇၼႆၵေႃႈ ၶတ်းၸႂ်ယဝ်ႉၵေႃႈ သိုပ်ႇတေႃႇၵႂႃႇထႅင်ႈၼႆ။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈ ငဝ်ႈ ဢၵျွင်းတုၵ်ႉၶလူင်ၼၼ်ႉ။ တေႃႇသေၵႂႃႇၼႆႉ ႁဝ်းတေလႆႈၽႄႇမဵတ်ႉတႃႇ ထိုင်ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝက္ခယံ ဝဟံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉ ဢႃႇသဝက္ခယံ ပဵၼ်ဢၼ်တႄႇသႅပ်း တႅပ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။